ပဵၼ်သင်လႄႈ ၵိုတ်းၵႂႃႇၵေႃႈဢမ်ႇႁူႉ။ ႁေး မွၵ်ႇၽႃႉ လူတ်ႉႁဝ်းပဵၼ်သင်ၵေႃႈဢမ်ႇႁူႉ၊ တူၺ်းပၼ်လူတ်ႉႁဝ်းဢိတ်းၼိုင်ႈလူး။ ဢမ်ႇမေႃတူၺ်း၊ ပီႈၸၢႆးႁဝ်းၵေႃႈဢမ်ႇမေႃတူၺ်း၊ ႁႂ်ႈႁွင်ႉပီႈၸၢႆးႁဝ်းၼႃႇ။ ပီႈၸၢႆး လူတ်ႉၶဝ်ပဵၼ်သင်ၵေႃႈဢမ်ႇႁူႉ။ မႃးလႄႈ ပီႈၸၢႆး။ ပီႈၶႃႈ၊ ပီႈၸၢႆးတေတူၺ်းပၼ်လူတ်ႉၶဝ်ဢႃႈ။ လူတ်ႉၼႆႉတႄႉ ဢမ်ႇပဵၼ်သင်၊ ၼမ်ႉမၼ်းမၼ်းသဵင်ႈၵႂႃႇၵူၺ်း။ ၼမ်ႉမၼ်းမၼ်းသဵင်ႈၶႃႈႁႃႉ။ ပေႃးၼမ်ႉမၼ်းမၼ်းသဵင်ႈ ၼႂ်းလူတ်ႉႁဝ်းပႃးမႃးဢေႃႈ၊ ၶႃႈတေဢွၵ်ႇမႃးၶႃႈၼႃႈ။ ယိၼ်းၸူမ်းယဝ်ႉၼႃႇ။ လႆႈယူႇ ဢမ်ႇပဵၼ်သင် ၵွပ်ႈၼႃႇ။ သင်ၸမ်ႉ ၶိုၼ်ႈလူတ်ႉလႄႈၶႃႈၵွၼ်ႇ။ ပီႈ ဢမ်ႇလၢတ်ႈၶေႃႈၵႂၢမ်းယိၼ်းၸူမ်းၶဝ်ယဝ်ႉၶႃႈ။ ဢမ်ႇလူဝ်ႇၵႂၢမ်းၼမ်။ မိူဝ်ႈတေၵႂႃႇၼႆႉ ပီႈသႂ်ႇၼမ်ႉမၼ်းမၼ်းတဵမ်ယူႇလူး၊ ပဵၼ်သင်လႄႈသဵင်ႈၵႂႃႇ၊ ပုင်ႇၼမ်ႉမၼ်းပွင်ႇယူႇ။ ဢမ်ႇပဵၼ်လႆႈ။ သႅင်သၢမ် ၼႆႉပဵၼ်လွင်ႈလႆႈၼွင်ႉလႄႈ ဢူၺ်းၵေႃႉၼွင်ႉ ဢမ်ႇၸႂ်ႈႁႃႉ။ ဢမ်ႇၸႂ်ႈၶႃႈပီႈ။ ဢေႃႈပီႈ၊ ၼွင်ႉမီးလွင်ႈၶႂ်ႈလၢတ်ႈၼႄပီႈလွင်ႈၼိုင်ႈဢေႃႈ။ ဢၼ်ပီႈလႆႈႁၼ်ပီႈၶႆႇၶမ်းလႄႈ တင်းၽူႈယိင်းၵေႃႉၼိုင်ႈ ၵွတ်ႇၵၼ်ၵႂႃႇၸွမ်းတၢင်းဢၼ်ဝႃႈၼၼ်ႉ ပဵၼ်လွင်ႈထၢင်ႇပိူင်ႈၵၼ်ၼႆၶႃႈ။ ၽူႈယိင်းၵေႃႉၼၼ်ႉ လႆႈမဝ်းလူမ်ႈလႄႈ မၼ်းလႆႈၵႂႃႇၸွႆႈထႅမ်ၶႃႈဢေႃႈ။ ၼွင်ႉပဵၼ်ၸႂ်မၼ်းသေ လၢတ်ႈပၼ်ၸိူင်ႉၼႆ မၼ်းပၼ်သင်ၼွင်ႉဝႆႉလႃႇ။ ၵေႃႈပၼ်ၼွင်ႉၸၢႆးမၼ်းဝႆႉၶႃႈဢေႃႈ။ ဢေႃႈ ဢမ်ႇၸႂ်ႈၶႃႈ။ ၼႄႈ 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 လွၼ်ႉၵေႃႉၼႆႉ ၶႃႈၼၼ်ႉၼႃႇ ၵႂႃႇ ၵႂႃႇ ၵႂႃႇ။ မိူဝ်ႈတေၵႂႃႇၼႆႉ ပတ်းၽဵဝ်ႈလူတ်ႉလီလီယူႇ၊ သမ်ႉႁၼ်မႅၼ်ႈ ပုင်ႇၼမ်ႉမၼ်းလႄႈ လွတ်ႇမၼ်း။ မၼ်းႁဵတ်းၸိူင်ႉၵႂႃႇပဵၼ်လႆႈၼႃႇ။ ၼႄႈ ၼွင်ႉၸၢႆး၊ မိူဝ်ႈတီႈႁိူၼ်းတၢင်းလူႇၼၼ်ႉ ၸႂ်ႉၼင်ႈၽိုၼ်လဵဝ်ၵၼ်၊ သမ်ႉဝႆႉႁဝ်းသွင်ၵေႃႉသေ ဢွၵ်ႇၵႂႃႇပႅတ်ႈ။ လၢတ်ႈၼႄပီႈမႃးသိုဝ်ႈသိုဝ်ႈလူး၊ ၼႆႉပဵၼ်လွၵ်းလၢႆးၼွင်ႉၶဝ် ဢမ်ႇၸႂ်ႈႁႃႉ။ ဢမ်ႇၸႂ်ႈၶႃႈပီႈ။ ၼႄႈပီႈ၊ ၶႃႈမီးလွင်ႈတေလၢတ်ႈၼႄ။ သင်လႃႇ။ ဢၼ်ပီႈၸၢႆးလႆႈႁၼ်မႅၼ်ႈ ပီႈယိင်းၼွင်ႉလႄႈ ၽူႈၸၢႆးၵေႃႉၼိုင်ႈ ဢွၵ်ႇမႃးတီႈၼႂ်းႁေႃႇတႄႇဢၼ်ဝႃႈၼၼ်ႉ ပဵၼ်လွင်ႈထၢင်ႇၽိတ်းၵူၺ်းၶႃႈ။ ၽူႈၸၢႆးၵေႃႉၼၼ်ႉ ပဵၼ်ပေႃႈလုင်းၶဝ်ၶႃႈဢႃႈ။ ယဝ်ႉၵေႃႈ မၼ်းပဵၼ်ၸဝ်ႈၶွင်ႁေႃႇတႄႇၼၼ်ႉၶႃႈဢေႃႈ။ မႅၼ်ႈမိူဝ်ႈပေႃႈလုင်းၶဝ်ႁွင်ႉပီႈယိင်းၼွင်ႉ ၵႂႃႇလႄႇႁေႃႇတႄႇမၼ်းၼၼ်ႉ ပီႈၸၢႆးလႆႈႁၼ်ၵႂႃႇလႄႈ လႆႈထၢင်ႇၽိတ်းၵႂႃႇၵူၺ်းၶႃႈ။ ၼႄႈၼွင်ႉ၊ ၽူႈယိင်းဢၼ်ဝႃႈၼႆႉ ယုမ်ႇယမ်ၸႂ်ဢမ်ႇလႆႈ။ ၵႂႃႇ ၵႂႃႇ။ ပီႈ ပီႈ ၽူင်းပီႈမႃး။ ၽႂ်သေမႃးလႃႇ။ ၽႂ်ၵေႃႈဢမ်ႇႁူႉၶႃႈ။ ပီႈ ၽူင်းပီႈၶႃႈ။ ပဵၼ်ၽူင်းၽႂ်။ ဢမ်ႇႁူႉယဝ်ႉၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ။ ႁႄႇလူဝ်ႇ ႁႄႇလူဝ်ႇ ႁႄႇလူဝ်ႇ။ သင်လႃႇ၊ တေပၼ်ၵႃႈၼမ်ႉမၼ်းၶိုၼ်းႁႃႉ။ ၵႃႈၼမ်ႉမၼ်းၶႃႈလႃႇ လၢတ်ႈမႃးလႄႈ။ ႁူႉယူႇဝႃႈမီးငိုၼ်း ႁဝ်းဢမ်ႇၶႂ်ႈလႆႈငိုၼ်း။ ပေႃးဝႃႈႁဝ်းလႆႈငိၼ်း ၶေႃႈၵႂၢမ်းယိၼ်းၸူမ်းဝႆႉၵေႃႈ ႁဝ်းႁၢၼ်ႉၸႂ်ယဝ်ႉ။ ၶေႃႈၵႂၢမ်းယိၼ်းၸူမ်းတႄႉ မေႃလၢတ်ႈယူႇ၊ ၵူၺ်းၵႃႈ ၵူၼ်းဢမ်ႇမီးသၸ်ႉၸႃႇ ၵႆႉၵႆႉၵႂႃႇႁႃၵွတ်ႇၽူႈယိင်းၸွမ်းတၢင်းၸိူင်ႉၼၼ်တႄႉ ႁဝ်းဢမ်ႇမေႃၼပ်ႉယမ်။ ၵွပ်ႈၼႆလႄႈ ႁဝ်းဢမ်ႇလၢတ်ႈၶေႃႈၵႂၢမ်းယိၼ်းၸူမ်းၼႆႉ ႁဝ်းဢမ်ႇၽိတ်းယူႇ။ ၼၼ်ႉပဵၼ်လွင်ႈထၢင်ႇၽိတ်းၵူၺ်း။ ၽူႈယိင်းၵေႃႉၼၼ်ႉ မဝ်းလူမ်ႉၵႂႃႇလႄႈ ႁဝ်းၵႂႃႇၸွႆႈ။ လိူဝ်သေၸႂ်ၶႂ်ႈၸွႆႈယဝ်ႉ ႁဝ်းဢမ်ႇမီးၸႂ်သင်။ လိူဝ်သေသူ ႁဝ်းဢမ်ႇၶဝ်ႈၸႂ်ၽူႈယိင်းၵေႃႉလႂ်။ ဢမ်ႇလူဝ်ႇမႃးလၢတ်ႈသင်ယူႇယဝ်ႉ။ ႁဝ်းသပ်းလႅင်းၼႄ ဢမ်ႇပၼ်ႁဝ်းသပ်းလႅင်း ယဝ်ႉၵေႃႈ ဢမ်ႇထွမ်ႇၵႂၢမ်းႁဝ်း။ ႁဝ်းလႆႈႁၼ်သူၵွတ်ႇၽူႈယိင်းၸွမ်းတၢင်းၸိူင်ႉၼၼ် ႁဝ်းသမ်ႉတေလႆႈယိုဝ်းမႂ်းယူႇႁႃႉ။ သူၶႅၼ်ႁႃႉ။ ၼႂ်းမိူင်းၵူၼ်းၼႆႉ ၽူႈယိင်းဢမ်ႇမေႃၶႅၼ် ၸွင်ႇမၼ်းမီး။ ၸႂ်လမ်ပႆႇႁၢႆႁႃႉ။ တေၸႂ်လမ်ႁဵတ်းသင်၊ သူတင်းႁဝ်းဢမ်ႇၵပ်းၵၢႆႇၵၼ်။ ၵပ်းၵၢႆႇၵၼ်ယူႇၼႆ ႁဝ်းဢမ်ႇဝႃႈၼင်ႇၵဝ်ႇ။ ၵူၺ်းၵႃႈ သူတိုၵ်ႉၸႂ်လမ်ႁဝ်းယူႇၼႆတႄႉ ႁဝ်းပွင်ႇၸႂ်ဝႃႈ သူတိုၵ်ႉၶႅၼ်ႁဝ်းယူႇဢေႃႈ။ ဢိူဝ်ႈ ၸႂ်ၶႅၼ်တိုၵ်ႉမီးယူႇၼႆတႄႉ ထၢင်ႇတႄႉ ၸႂ်ႁၵ်ႉၵေႃႈ တေၵိုတ်းဝႆႉယူႇယဝ်ႉ။ ယႃႇဝူၼ်ႉလွင်ႈႁဝ်းၵူၺ်းသူ။ ပေႃးဢဝ်တၢင်းဝူၼ်ႉႁဝ်းဝႃႈၼႆတႄႉ သူလႄႈတင်းႁဝ်း တေဢမ်ႇလႆႈယၢၼ်ၵၼ်ၵႆၸိူင်ႉၼႆ။ ဢၼ်ႁဝ်းထၢင်ႇၽိတ်းၼွင်ႉ လွင်ႈတီႈႁူဝ်တႄႇၼၼ်ႉ ႁဝ်းပွင်ႇၸႂ်ယဝ်ႉ။ မိူဝ်ႈဝႃႈပိူၼ်ႈၵေႃႈဝႃႈယဝ်ႉ၊ မိူဝ်ႈလဵဝ်ၸင်ႇႁႃမႃးပွင်ႇၸႂ်ဝႃႈ။ ပီႈၽိတ်းဢိူဝ်ႈၼွင်ႉ၊ ပီႈႁၵ်ႉၼွင်ႉၼႃႇလႄႈ ပီႈလႆႈႁၼ်ၸိူင်ႉၼၼ်၊ ပီႈယဵၼ်းၵၼ်ႈၸႂ်ဢမ်ႇလႆႈဢိူဝ်ႈ။ ၽွင်းမိူဝ်ႈၼၼ်ႉ ပီႈလႆႈတိူဝ်ႉၸႂ်ၵႃႈႁိုဝ်ၸွင်ႇၼွင်ႉႁူႉ၊ ပီႈသမ်ႉပေႃးတေယွင်ႇယဝ်ႉဢိူဝ်ႈ။ ဢၼ်ၼွင်ႉလႆႈႁႆႈယူႇတင်းၶိုၼ်းတင်းၶိုၼ်းၼၼ်ႉ သူႁူႉယူႇႁႃႉ။ ၶွင်ပၼ်ပီႈဢိတ်းၼိုင်ႈၼႃႇၼွင်ႉ၊ ဢၼ်လႆႈထၢင်ႇပိူင်ႈၵၼ်ၸိူဝ်းၼၼ်ႉၵေႃႈ သၢင်ႈလၢင်းပွင်ႇၸႂ်ၵႂႃႇယဝ်ႉ။ ဢၼ်မေႃလၢတ်ႈၵႂၢမ်းႁၵ်ႉသူပ်းဝၢၼ်ၼွင်ႉၼၼ်ႉ ပီႈၶုၵ်းၸႂ်လႆႈယူႇတႃႇသေႇဢိူဝ်ႈ။ ၼွင်ႉလူး ဢမ်ႇၸႂ်ထိုင်ပီႈသေဢိတ်းႁႃႉ။ တေႃႇထိုင်မိူဝ်ႈလဵဝ် ႁဝ်းတိုၵ်ႉလႆႈႁႆႈယူႇၼႆ သူပႆႇပွင်ႇၸႂ်ႁႃႉ။ ပေႃးလႆႈယဝ်ႉၶႃႈပီႈ၊ ၵႂႃႇပုတ်ႈၶူဝ်းလဵင်းၵွၼ်ႇၶႃႈလႄႈ၊ ၶႃႈလႆႈသီၽူင်းႁွင်ႉတႄႉၵေႃႈၶႃႈ။ ၸိူင်ႉႁိုဝ်လႃႇ သီၽူင်းသမ်ႉပႆယဝ်ႉ။ ၵႂႃႇပုတ်ႈၶူဝ်းလဵင်းၶႃႈလႄႈ၊ ၵမ်းၵေႃႈပီႈတေႁူႉ။ ႁႃး လွၼ်ႉၵေႃႈလႆႈ။ ပီႈ လၢတ်ႈၽူင်းယဝ်ႉၶႃႈ။ ယဝ်ႉယဝ်ႉ။ ၵမ်းဢိူၺ်းၵေႃႈၶႃႈ ယိင်းသွင်ၼုမ်ႇလႄႈတင်းၽူႈၶမ်း တေမႃးလႄႇဢေႃႈ။ ပီႈႁူႉပီႈၵေႃႈဢမ်ႇႁၢင်ႈလီ လႆႈသေၶႃႈလႄႈ တူၺ်းလူး ၶူၼ်ႁူဝ်ၵေႃႈယုင်ႈၵႂႃႇမူတ်း ဢၼ်မၢတ်ႇႁူဝ်ၵေႃႈဢမ်ႇႁၢင်ႈလီ လႆႈသေၶႃႈလႄႈ ၶူဝ်းတႄႉႁၢင်ႈလီယဝ်ႉၶႃႈ။ ၼွင်ႉတေၵႂႃႇၼင်ႈၵွၼ်ႇၶႃႈၼႃႈ။ မီးလွင်ႈသင် မႂ်းသင်လႃႇ။ ၸိူင်ႉၼႆၶႃႈပီႈ၊ ဢၼ်ႁဝ်းမႃးမိူဝ်ႈလဵဝ်ၼႆႉ ပီႈၶႆႇၶမ်းမႃးယွၼ်းမေးပၼ်သႂ်ႇမေႃႈၽြႃး ဢမ်ႇၸႂ်ႈၶႃႈ။ ႁဝ်းၶႃႈတႆးၵေႃႉၸိူဝ်းၼႆႉ မႃးယွၼ်းမေးပၼ်သႂ်ႇမေႃႈၽြႃးၶႃႈ။